မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 21 လိူၼ်ထူၼ်ႈ 6 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢဝ်ၼေႃႈ ပီႈၼွင်ႉၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်းၽဝၸၢတ်ႈပၢၼ် ၵူၼ်းႁိူၼ်းလင်ၼိုင်ႈ ဢမ်ႇလႆႈၵိၼ်တၢင်းၵိၼ်ဢီႈသင် မႃးဢၢၼ်ႇႁူဝ်လိူၼ်မၼ်းၼႆသေလႄႈ ထိုင်တီႈၵေႃႉပဵၼ်လုၵ်ႈၸၢႆးၼၼ်ႉ ဢမ်ႇၶၢမ်ႇလႆႈသေ လူႉသဵင်ႈသၢႆၸႂ်ၵႂႃႇၼႆဢေႃႈ။ မိူဝ်ႈဝၼ်းထီႉ 18 လိူၼ်ထူၼ်ႈ 6 ပီ 2025 ၼႆႉ ယူႇတီႈၾၢႆႇၸွႆႈထႅမ်ၶဝ် လႆႈႁပ်ႉတိူင်ႇလၢတ်ႈ ယွၼ်းတၢင်းၸွႆႈထႅမ်ၼႆသေၵေႃႈ လႆႈၵႂႃႇတီႈႁိူၼ်းလင်ၼိုင်ႈ ဢၼ်မီးဝႆႉယူႇတီႈဢိူင်ႇပၢင်ၽူတ်း ၼူၼ်းထပူႇရီႇ မိူင်းၸိုင်ႈထႆး။ ၽိူဝ်ႇဝႃႈၵႂႃႇထိုင်ယဝ်ႉ ႁိူၼ်းၼၼ်ႉပဵၼ်ႁိူၼ်းသွင်ၸၼ်ႉ ဢႃႇယုႁိူၼ်းတေမီးမွၵ်ႈ 30 ပီပၢႆ ႁဵတ်းၼႆဢေႃႈ။ တီႈႁိူၼ်းဝႃႈ ၽၵ်းတူႁိူၼ်းဝႃႈ ၸိူင်ႉၼႆၵေႃႈ ၶိူဝ်းဝႃႈ တူၼ်ႈမႆႉဝႃႈ သမ်ႉပေႃးၶိုၼ်ႈပေႃးၵဵဝ်ႇလူင်ဝႆႉ ႁဵတ်းၼႆၶႃႈ။ ၽိူဝ်ႇဝႃႈၶဝ်ႈၵႂႃႇထိုင်တီႈၼႂ်းႁိူၼ်းယဝ်ႉၼႆ လႄႈၵေႃႈ ႁူပ်ႉထူပ်းႁၼ်ၽူႈၸၢႆးၵေႃႉၼိုင်ႈ ပဵၼ်ၸဝ်ႈႁိူၼ်း ဢႃႇယုလႆႈ 44 ပီၶႃႈ။ ၾၢင်ႁၢင်ႈၼႆႉၵေႃႈ ယွမ်းတွင်ႉမႆႈလူင်ဝႆႉ မိူၼ်မၼ်းဢမ်ႇလႆႈၵိၼ်သင်မႃးႁိုင်ယဝ်ႉၼၼ်ႉၶႃႈၼႃႇၼေႃႈ၊ ဢမ်ႇမီးဢဵၼ်မီးႁႅင်း ႁဵတ်းၼႆဢေႃႈ။ ၵမ်းၼႆႉ ႁူပ်ႉထူပ်းႁၼ်ထႅင်ႈၵေႃႉပဵၼ်မေးၼၢင်း ဢႃႇယုလႆႈ 45 ပီ ဢၼ်ၼႆႉၵေႃႈ ၼွၼ်းယူႇတီႈပိုၼ်ႉၼၼ်ႉၼႆၼႃႇ၊ ဢမ်ႇမီးဢဵၼ်မီးႁႅင်းၶႃႈ၊ ႁႅင်းတႃႇတေလၢတ်ႈၵႂၢမ်းၵူၺ်းၵေႃႈ ဢမ်ႇမီးၶႃႈ။ ၵမ်းၼၼ်ႉၼႆၵေႃႈ ၶိုၼ်းႁူပ်ႉႁၼ် ဢၼ်ပဵၼ်လုၵ်ႈၸၢႆးၶဝ် ဢႃႇယုလႆႈ 14 ပီၼၼ်ႉၵေႃႈ ၼွၼ်းဝႆႉယူႇယွမ်းၼႃႇ ၵိုတ်းၼင်တိတ်းလုပ်ႇၵူၺ်းၼႆၶႃႈဢေႃႈ။ လူႉသဵင်ႈသၢႆၸႂ်ၵႂႃႇၼႆၶႃႈ လုၵ်ႈၸၢႆးၶဝ်ၼၼ်ႉၼႃႇ။ ၵေႃႉပဵၼ်ၽူဝ်ၼၼ်ႉလၢတ်ႈၼႄဝႃႈ ၶဝ်ၼႆႉၵေႃႈ ဢမ်ႇလႆႈၵိၼ်တၢင်းၵိၼ် ဢမ်ႇလႆႈၵိၼ်ၶဝ်ႈၼႆႉ ႁိုင်ၼၢၼ်းပဵၼ်လိူၼ် ၸိူင်ႉၼႆယဝ်ႉၶႃႈ။ ၵူႈဝၼ်းၵူႈဝၼ်းၼႆႉၵေႃႈ ဢွၼ်ၵၼ်ၵိၼ်ၼမ်ႉ ၼမ်ႉၵေႃႈပဵၼ်ၼမ်ႉၵွၵ်ႉ ႁဵတ်းၼၼ်ၵူၺ်းၶႃႈ။ ၵိၼ်ၼမ်ႉတင်းဝၼ်းတင်းဝၼ်း ႁဵတ်းၼၼ်ၼႃႇၼေႃႈ။ ဢေႃႈ ၵမ်းၼႆႉ ၽူႈသိုဝ်ႇၶၢဝ်ႇၶဝ်ၵေႃႈ ၵႂၢင်ႈၼႃႇၶႃႈၼေႃႈ၊ ႁဵတ်းသင်လႄႈ ႁဵတ်းသင်ႁမ်ႉပၼ်တူဝ်ၸဝ်ႈၵဝ်ႇ ဢိုပ်းၸိူင်ႉၼႆၶႃႈလႃႇ၊ ႁဵတ်းသင်လႄႈ ၵိၼ်သင်လႃႇ ႁဵတ်းၼႆၼႃႇ။ လွင်ႈတၢင်းမၼ်းၼႆႉတႄႉၵေႃႈ ၼႃႈႁိူၼ်းလင်ၼႆႉၼႆႉၼႃႇ ၶဝ်ဢမ်ႇၵႂႃႇတၢင်းလႂ်ၶႃႈဝႃႈ၊ ယူႇဝႆႉတီႈၼႂ်းႁိူၼ်းၵူၺ်းၼေႃႈ။ ပေႃးဝႃႈဢမ်ႇမီးသင်ၵိၼ်ၵေႃႈ ဢမ်ႇၵိၼ်ႁဵတ်းၼႆ ၵိၼ်ၼမ်ႉ ၵိၼ်ၼမ်ႉႁဵတ်းၼႆၼႃႇ။ လုၵ်ႈၸၢႆးၶဝ်တႄႉၵေႃႈ တွင်ႉမႆႈႁႅင်းၼႃႇ ဢမ်ႇၶၢမ်ႇလႆႈ ဢမ်ႇလႆႈၵိၼ်သင်ၼႆၵေႃႈ ထိုင်တီႈပေႃးသဵင်ႈၸႂ်ၵႂႃႇၼႆၶႃႈဢေႃႈ။ ၵူၼ်းႁိမ်းႁိူၼ်း ၵူၼ်းယူႇႁိမ်းၵိၼ်ၸမ် လၢတ်ႈဝႃႈ ၵူၼ်းၼႂ်းၼႃႈႁေႃတေႃႇႁိူၼ်းဢၼ်ၼႆႉၼႆႉ ၶဝ်ဢမ်ႇဢွၵ်ႇႁိူၼ်းဝႃႈၼႃႇ၊ ယဝ်ႉၵေႃႈ ဢမ်ႇတိတ်းတေႃႇၵပ်းသိုပ်ႇ ဢမ်ႇလၢတ်ႈတေႃႇတင်းၽႂ် ဢမ်ႇၵႂႃႇမႃးသူႇၸႂ်ၽႂ်။ ဢွၼ်ၼႃႈၼၼ်ႉၼႆၵေႃႈ ၶဝ်သင်ႇတၢင်းၵိၼ်ၼႆႉ ပိူၼ်ႈမႃးသူင်ႇတီႈႁိူၼ်း ၸိူင်ႉၼႆ ၶႂ်ႈဝႃႈၵူႈဝၼ်းၶႃႈၼႃႇ။ မၼ်းတေမီးဢမ်ႇၸႂ်ႈ လူတ်ႉဢၼ်ပိူၼ်ႈသူင်ႇတၢင်းၵိၼ်ၶဝ် ဝႃႈရၢႆႇတႃႇၼႆႉၼႃႇ သင်ႇၶဝ်ႈၽၵ်းတၢင်းၵိၼ်ၼႆၵေႃႈ ပိူၼ်ႈၵေႃႈမႃးသူင်ႇပၼ်ႁဵတ်းၼႆ။ ၵူၺ်းၵႃႈဝႃႈ ၶၢဝ်းတၢင်းႁိုင်မွၵ်ႈလိူၼ်ဝႃႈႁင်ဝႃႈၸိူင်ႉၼႆယဝ်ႉၼေႃႈ ဢမ်ႇလႆႈႁၼ်ၵူၼ်းမႃးသူင်ႇၶူဝ်းသူင်ႇတၢင်းၵိၼ်ယဝ်ႉ ႁဵတ်းၸိူင်ႉၼႆၼႃႇ။ ၵူၼ်းၼႂ်းႁိူၼ်းၼႆႉၵေႃႈ ဢမ်ႇဢွၵ်ႇၵႂႃႇတၢင်းလႂ် ႁဵတ်းၼႆၶႃႈဢေႃႈ။ မၢင်ပွၵ်ႈမၢင်လႂ် မီးလုၵ်ႈဢွၼ်ႇၸၢႆးလုၵ်ႈၶဝ်ၼႆႉ မႃးၼင်ႈႁိမ်းၼႃႈႁိူၼ်းၽွင်ႈ ႁဵတ်းၼႆၼႃႇ။ ၵူၺ်းၵႃႈဝႃႈ ဢမ်ႇလႆႈၵႂႃႇတၢင်းလႂ်ၼၼ်ႉၼႃႇၼေႃႈ။ ယူႇတီႈပူႇယႂ်ႇၵူၼ်းလူင်ဝၢၼ်ႈၶဝ်ၼႆႉၵေႃႈ လၢတ်ႈဝႃႈ မိူဝ်ႈဢွၼ်ပူၼ်ႉမႃးၶႃႈၼႃႇ မိူဝ်ႈၵွၼ်ႇၸိူဝ်းၼႆႉၶႃႈၼႃႇ ၼႃႈႁိူၼ်းၼႆႉ ပဵၼ်သမ်ႉဝႃႈ ၶတ်းၸႂ်တိတ်းတေႃႇၵပ်းသိုပ်ႇႁႃၶဝ်ယူႇၵေႃႈ ၶဝ်ဢမ်ႇပေႃးၶဝ်ႈဢွၵ်ႇၽႂ် ဢမ်ႇၵႂႃႇမႃးသူႇၸႂ်ၽႂ်ၼႆႉ ၶၢဝ်းတၢင်းႁိုင်မွၵ်ႈ 20 ပီ ၸိူင်ႉၼႆယဝ်ႉၼႃႇ။ ဢၼ်ပဵၼ်ၽူႈယႂ်ႇၶဝ်ၼႆႉၵေႃႈ ယၢမ်ႈတူင်ႉတၵ်ႉၵႂႃႇႁႃၶဝ်ယူႇၼေႃႈ။ ၵူၺ်းၵႃႈဝႃႈ ၶဝ်ၵေႃႈဢမ်ႇပေႃးလႆႈသူၼ်ၸႂ်သင်၊ ၶဝ်ႁွင်ႉဝႃႈပဵၼ် introvert ၼႆယဝ်ႉၼေႃႈ။ ၵႂၢမ်းထႆးပိူၼ်ႈႁွင်ႉဝႃႈ มีโลกส่วนตัวสูง ၼႆၼႃႇ၊ ဢမ်ႇပေႃးၸိူၵ်ႈသုၵ်ႉယုင်ႈၸွမ်းၽႂ် ၸိူၵ်ႈယူႇႁင်းၵူၺ်းၵေႃႉလဵဝ်ႁဵတ်းၼႆ။ မိူဝ်ႈၵူႈပွၵ်ႈ ႁိူၼ်းလင်ၼႆႉၼႆႉၵေႃႈ မီးမႄႈထဝ်ႈၼႃႇ ၵေႃႈပဵၼ်မႄႈၶွင်ၸဝ်ႈႁိူၼ်း ပဵၼ်ၶူးသွၼ်ႁဵတ်းၼႆဢေႃႈ။ မိူဝ်ႈပၢၼ်မႄႈထဝ်ႈၼၼ်ႉတႄႉၵေႃႈ ၸိူၵ်ႈပႆၵႂႃႇပႆမႃးၶႃႈၼေႃႈ ဢုပ်ႇဢူဝ်းၸွမ်းၵူၼ်းႁိမ်းႁွမ်း ဝႃႈသင်ဝႃႈႁဵတ်းၼႆ။ ၽိူဝ်ႇဝႃႈမႄႈထဝ်ႈသဵင်ႈသၢႆၸႂ်ၵႂႃႇယဝ်ႉၼႆၵေႃႈ ဢမ်ႇမီးၽႂ်လႂ်မႃးဢုပ်ႇမႃးလၢတ်ႈဢီႈသင်ဢေႃႈၶႃႈ။ ၵူၼ်းၼႂ်းႁိူၼ်းဢၼ်ၶဝ်သၢမ်ၵေႃႉပေႃႈမႄႈလုၵ်ႈၼၼ်ႉၵေႃႈ ဢမ်ႇဢွၵ်ႇဢမ်ႇၵႂႃႇ ဢမ်ႇသူႇဢမ်ႇၸႂ်ၽႂ်ယဝ်ႉႁဵတ်းၼႆဢေႃႈ။ ၵေႃႉပဵၼ်ပီႈဢၢႆႈၸဝ်ႈႁိူၼ်းၵေႃႈလၢတ်ႈဝႃႈ တီႈႁိူၼ်းလင်ၼၼ်ႉၼႆႉၼေႃႈ ၵေႃႈမီးၼွင်ႉၸၢႆးၶဝ်ႁေ လႄႈတင်းမေး လႄႈတင်းလုၵ်ႈၸၢႆးၶဝ်ၶႃႈၼေႃႈ ယူႇႁေၶႃႈ။ ၽူဝ်မေးၼၼ်ႉ ဢမ်ႇလႆႈႁဵတ်းၵၢၼ်မႃးၵေႃႈ 10 ပီပၢႆၸိူဝ်းၼႆႉယဝ်ႉၼႆၶႃႈ။ ဝၢႆးလင်သေလႆႈၶူဝ်းပူၺ်ႈ တီႈဢၼ်ပဵၼ်ပေႃႈမႄႈၸိူင်ႉၼႆၼႃႇၼေႃႈ လႆႈၶူဝ်းပူၺ်ႈ လႆႈငိုၼ်းလႆႈႁၢင်ႈမႃးၵေႃႈ ၶဝ်ၵေႃႈဢမ်ႇဢွၵ်ႇၵႂႃႇႁဵတ်းၵၢၼ်ႁဵတ်းၼႆၼေႃႈ။ ၶၢဝ်းယၢမ်းၽၢၼ်ႇပူၼ်ႉၵႂႃႇၵေႃႈ ငိုၼ်းၼႆႉသမ်ႉၸၢႆႇတိၵ်းတိၵ်းၼႆႁေလႄႈ ငိုၼ်းၼႆႉလႅပ်ႈဢဝ်မူတ်းပႅတ်ႈ တေၵႂႃႇႁဵတ်းၵၢၼ်ႁၢင်ႈၵေႃႈဢမ်ႇႁူႉ တေလႆႈတႄႇတီႈလႂ် ၸိူင်ႉႁိုဝ်ႁိုဝ်ႁဵတ်းၼႆၼေႃႈ။ မိူဝ်ႈၵႃႈၵွၼ်ႇပူၼ်ႉမႃးၼႆႉ ၼွင်ႉၸၢႆးၼၼ်ႉၵေႃႈ ၵႆႉသိုပ်ႇၾူၼ်းႁႃပီႈဢၢႆႈႁေ ယွၼ်းတၢင်းၸွႆႈထႅမ်လွင်ႈငိုၼ်းဝႃႈသင်ဝႃႈၸိူဝ်းၼႆႉ။ ၵေႃႉပဵၼ်ပီႈဢၢႆႈၵေႃႈ ၸွႆႈၵႂႃႇလႆႈ ၸွမ်းၼင်ႇပွင်ပဵၼ်လႆႈ ႁဵတ်းၼႆၼႃႇ။ ၵူၺ်းၵႃႈဝႃႈ ဢမ်ႇပေႃးလႆႈဢုပ်ႇလႆႈဢူဝ်းဢီႈသင်ၵၼ်ၵႃႈႁိုဝ် ၵွပ်ႈပိူဝ်ႈဝႃႈ ယူႇၵၼ်ၵေႃႉတီႈၵေႃႉတၢင်း ၸိူင်ႉၼႆၼၼ်ႉၼႃႇၼေႃႈ။ ၵေႃႉပဵၼ်လုၵ်ႈဢွၼ်ႇၶဝ်ၼၼ်ႉၵေႃႈ ဢမ်ႇလႆႈၵႂႃႇႁူင်းႁဵၼ်းဝႃႈၼႃႇ။ လုၵ်ႈဢွၼ်ႇၼၼ်ႉၵေႃႈ လႆႈယူႇႁိူၼ်းၸွမ်းပေႃႈမႄႈၶဝ် ယူႇႁင်းၶဝ်ပေႃႈမႄႈလုၵ်ႈၼၼ်ႉဢေႃႈ။ ႁူင်းႁဵၼ်းၵေႃႈ ဢမ်ႇလႆႈၵႂႃႇ ႁဵတ်းၼႆဢေႃႈ။ ဢေႃႈၶႃႈ တၢင်းၾၢႆႇမေႃယႃၶဝ်ၼႆႉၵေႃႈ လႆႈဢဝ်တူဝ်လုၵ်ႈဢွၼ်ႇၼႆႉ သူင်ႇၵႂႃႇတီႈႁူင်းယႃႁေ တေၵူတ်ႇထတ်းႁူဝ်ယွႆႈယမ်းမၼ်းၼေႃႈ ဝႃႈယွၼ်ႉပိူဝ်ႈသင်သေ လႆႈလူႉသဵင်ႈသၢႆၸႂ်ၵႂႃႇတႄႉတႄႉ ႁဵတ်းၼႆ။ တွၼ်ႈတႃႇပေႃႈမႄႈလုၵ်ႈဢွၼ်ႇတႄႉၵေႃႈ ၽူႈမီးပုၼ်ႈၽွၼ်းၶဝ် ဢဝ်တူဝ်ၶဝ်ၼႆႉ သူင်ႇၵႂႃႇတီႈႁူင်းယႃတီႈၼိုင်ႈ တီႈမိူင်းၵွၵ်ႇ ၵုင်းထဵပ်ႈ ၸိူင်ႉၼႆဢေႃႈ။ ဝၢႆးလင်သေ ယူတ်းယႃဝႃႈသင်ဝႃႈၸိူင်ႉၼႆ ႁၢႆလီယဝ်ႉၼႆၵေႃႈ ပိူၼ်ႈၵေႃႈတေတွင်ႈတေထၢမ်လွင်ႈတၢင်းလၢႆး ႁူဝ်ယွႆႈယမ်းမၼ်းႁေၼေႃႈ ၶပ်းၶိုင်ၸွႆႈထႅမ်ၵႂႃႇ ဝႃႈၸိူင်ႉၼႆၶႃႈ။ ၶေႃႈမုၼ်းၼႆႉၶႃႈ လႆႈပိုတ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်း ဢွၵ်ႇဝႆႉၼႆၶႃႈဢေႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ သမ်ႉပေႃးဢမ်ႇၶႂ်ႈယုမ်ႇၶႃႈၼႃႇ။ ပေႃးမႃးတူၺ်းႁိူၼ်းၶဝ်ၵေႃႈ ၶႅမ်ႉၼေႃႈ ပဵၼ်ႁိူၼ်းသွင်ၸၼ်ႉ ႁဵတ်းၸိူင်ႉၼႆၼႃႇ။ လႆႈႁၼ်လၢႆလၢႆၵေႃႉ ပိူၼ်ႈပၼ်တၢင်းႁၼ်ထိုင်တႄႉၵေႃႈ ၼိုင်ႈ မိူၼ်ၼင်ႇၵူၼ်းတီႈဢၼ်မီးပေႃႈမႄႈ ပဵၼ်ၵူၼ်းမၢၵ်ႈၵူၼ်းမီး ၸိူင်ႉၼႆ ပေႃႈမႄႈပၼ်ၶူဝ်းငိုၼ်းၶမ်းဝႆႉၼႆၼေႃႈ။ မၢင်ၵေႃႉၵေႃႈ မီးငိုၼ်းမီးႁၢင်ႈႁေၵေႃႈ ဢမ်ႇဝူၼ်ႉဝႃႈ တေၵႂႃႇႁဵတ်းၵၢၼ်ဝႃႈႁၢင်ႈဝႃႈႁဵတ်းၼႆ ဢဝ်ၵႂႃႇမႃး ပေႃးငိုၼ်းမူတ်းၵေႃႈ ဢမ်ႇႁူႉဝႃႈတေႁဵတ်းႁိုဝ်ယဝ်ႉ ႁဵတ်းၼႆႁိုဝ်ၼၼ်ႉၼႃႇၼေႃႈ။ မၢင်ၵေႃႉၵေႃႈဝႃႈ ႁဵတ်းသင်လႄႈ သမ်ႉၵႂႃႇႁဵတ်းၵၢၼ်ၼေႃႈ ၼႆၼေႃႈ။ မၢင်ၵေႃႉၵေႃႈဝႃႈ ဝူၼ်ႉၸိူင်ႉႁိုဝ်သေလႄႈ ပွႆႇႁႂ်ႈၸဝ်ႈၵဝ်ႇၼၼ်ႉ ဢမ်ႇမီးႁၢင်ႈၵိၼ်ၼႃႇၼေႃႈ ဢိုပ်းပဵၼ်ၶၢဝ်းတၢင်းႁူဝ်လိူၼ်မၼ်း ႁဵတ်းၼႆဢေႃႈ။ ပီႈၼွင်ႉၶႃႈလူး သမ်ႉႁၼ်ထိုင်ၸိူင်ႉႁိုဝ်ၼႆၶႃႈၼေႃႈ ႁူမ်ႈဢုပ်ႇဢူဝ်းၵၼ်လႆႈၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေ ၵမ်းၼႆႉၶႃႈ တေယွၼ်းဢွၼ်ပီႈၼွင်ႉၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်းႁူဝ်ၼႆႉၶႃႈ။ ဢၼ်ၼႆႉၵေႃႈ ႁႅင်းၵၢၼ်ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇၶႃႈဢေႃႈ သဵင်လင်ဢူၼ်ဢၢၼ်မေႃးမေးလႄႈ ထုၵ်ႇၺႃးယိုဝ်း တီႈၸႄႈတွၼ်ႈသမုတ်ႉပရႃးၵၢၼ်း မိူင်းထႆးၼၼ်ႉ မီးႁႅင်းၵၢၼ်ယၢၼ်မိူင်း ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇၶဝ် တင်ႈဝူင်းလဝ်ႈ သဵင်လင် ၽိတ်းမေႃးၵၼ်လႄႈ ၺႃးၵူၼ်းထႆးၸႂ်ႁၢဝ်ႈ ဢဝ်ၵွင်ႈယိုဝ်းသႂ်ႇ မီးၵူၼ်းလူႉသဵင်ႈသၢႆၸႂ်ၼိုင်ႈၵေႃႉ မၢတ်ႇၸဵပ်းၼိုင်ႈၵေႃႉ။ ၸဝ်ႈၼႃႈတီႈႁူင်းပလိၵ်ႈၶဝ် လၢတ်ႈတီႈၽူႈသိုဝ်ႇၶၢဝ်ႇဝႃႈ ၼႂ်းၶမ်ႈဝၼ်းထီႉ 18 လိူၼ်ထူၼ်ႈ 6 ပီ 2025 ယၢမ်းၵၢင်ၶမ်ႈ 9 မူင်းပၢႆ 16 မိၼိတ်ႉၼၼ်ႉ မီးၵူၼ်းတိူင်ႇလၢတ်ႈမႃးဝႃႈ တီႈသဵၼ်ႈတၢင်း ၽဵတ်ႉႁိုင် 22 ၼၼ်ႉၼႆႉ မီးၵူၼ်းၺႃးဢဝ်ၵွင်ႈယိုဝ်းလႄႈ မၢတ်ႇၸဵပ်းႁႅင်းၼႆသေလႄႈ ၸင်ႇလႆႈၵႂႃႇၵူတ်ႇထတ်းတူၺ်းၼႆၶႃႈ။ မိူဝ်ႈဝႃႈၵႂႃႇထိုင်ယဝ်ႉၼၼ်ႉၼႆၵေႃႈ လႆႈႁၼ်ၵူၼ်းၺႃးယိုဝ်းသွင်ၵေႃႉ ၽူႈယိင်းၵေႃႉၼိုင်ႈ ၽူႈၸၢႆးၵေႃႉၼိုင်ႈ ၺႃးဢဝ်ၵွင်ႈယိုဝ်း မၢတ်ႇၸဵပ်းႁႅင်းလႄႈ ၾၢႆႇၸွႆႈထႅမ်ၵူၼ်းထူပ်းၽေးၶဝ် ၼႅတ်ႈႁၢမ်သူင်ႇၵႂႃႇတီႈႁူင်းယႃ။ ၵူၺ်းၵႃႈဝႃႈ ၵေႃႉပဵၼ်ၼၢင်းယိင်းၼၼ်ႉ လႆႈသဵင်ႈၵႂႃႇတီႈႁူင်းယႃ။ ၵေႃႉပဵၼ်ၼၢင်းယိင်းၼၼ်ႉ ၸိုဝ်ႈႁွင်ႉဝႃႈ ဝေႇဝေႇလုၼ်ႇ ဢႃႇယု 30 ပီလႄႈ ၽူႈၸၢႆးၼၼ်ႉႁွင်ႉဝႃႈ မွင်ႇယၢၼ်ႇပၢႆႇ ပဵၼ်ႁႅင်းၵၢၼ်ယၢၼ်မိူင်း ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇၼင်ႇၵၼ်။ ၵူၼ်းယူႇႁိမ်းၸမ် ဢၼ်ႁူႉၸွမ်း လၢတ်ႈၼႄဝႃႈ မိူဝ်ႈၽွင်းၼၼ်ႉၶႃႈၼႃႇ ၽၢႆႇဢၼ်ၺႃးယိုဝ်းၼၼ်ႉ တိုၵ်ႉတင်ႈဝူင်းလဝ်ႈယူႇတီႈၼႃႈႁိူၼ်းၶဝ် ၵူၺ်းၵႃႈဝႃႈ ၽိတ်းၵၼ်သဵင်လင်မေႃးပၼ်းလႄႈ ၽူႈၸၢႆးထႆး ဢၼ်ယူႇႁိမ်းႁိူၼ်းၶဝ်ၼၼ်ႉ ဢမ်ႇႁၢၼ်ႉၸႂ်သေ ထူၵ်းၵွင်ႈယိုဝ်းၶိုၼ်ႈၾႃႉသွင်ၵမ်းသေ လွၵ်ႇငိုတ်ႈၶဝ်။ ဝၢႆးၼၼ်ႉယဝ်ႉ ၶိုၼ်းယိုဝ်းသႂ်ႇၼႂ်းဝူင်းၼၼ်ႉလႄႈ ၸင်ႇမီးၵူၼ်းလူႉသဵင်ႈမၢတ်ႇၸဵပ်းၵႂႃႇ ဝႃႈႁဵတ်းၸိူင်ႉၼႆၶႃႈဢေႃႈ။ ၵူၼ်းၵေႃႉဢၼ်ယိုဝ်းၼၼ်ႉၶႃႈ ဝၢႆးသေယိုဝ်းယဝ်ႉၵေႃႈ လႅၼ်ႈပၢႆႈၶႃႈ။ ၵူၺ်းၵႃႈဝႃႈ ဢမ်ႇႁိုင်သင် ၸဝ်ႈၼႃႈတီႈၶဝ်ၼႆႉၵေႃႈ ၶိုၼ်းတီႉၺွပ်းလႆႈမၼ်းၸၢႆး ဢိၵ်ႇပႃးတင်းသၢၵ်ႈသေႇလၵ်းထၢၼ်ၵွင်ႈမၼ်း။ ဝၢႆးၼၼ်ႉၵေႃႈ တေဢဝ်တၢင်းၽိတ်းၵႂႃႇ ၸွမ်းၼင်ႇပၵ်းပိူင်မၢႆမီႈဝၢၼ်ႈမိူင်းမီးၼၼ်ႉ ဝႃႈၸိူင်ႉၼႆၶႃႈ။ ၶေႃႈမုၼ်းဢၼ်ၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇငဝ်းႁၢင်ႈသဵင်တႆး တႅမ်ႈတၢင်ႇဝႆႉတၢင်းၾၢႆႇတႆးၼႆႉၶႃႈၼေႃႈ။ သတိၶၢဝ်ႇသၢၼ် မိူင်းပႃႇၵၢၼ်ႇၼႆႉၶႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇငဝ်းတီႈ တေလႆႈဝႃႈၸိူင်ႉႁိုဝ် ပဵၼ်လွင်ႈတီႈလီၾၢင်ႉၶႃႈၼေႃႈ။ လွင်ႈသဵင်လင်ဝႃႈသင်ဝႃႈၸိူဝ်းၼႆႉ ႁဵတ်းၸိူင်ႉၼႆၶႃႈဢေႃႈ။ မၢင်တီႈၼႆႉ ပေႃးဝႃႈဢုပ်ႇဢူဝ်းၵၼ်သဵင်လင်ႁႃႉသင်ႁႃႉၼႆၵေႃႈ မၼ်းတေမီးၵူၼ်းႁိမ်းႁွမ်းပိူၼ်ႈ တိူင်ႇလၢတ်ႈပလိၵ်ႈၶဝ် လႄႈၸိူင်ႉၼႆၵေႃႈ လႆႈႁၼ်မီးမႃးၶႃႈၼႃႇ။ ၶၢဝ်ႇငဝ်းလွင်ႈၸိူဝ်းၼႆႉၼႆႉၵေႃႈ လႆႈႁၼ်မီးမႃးလၢႆပွၵ်ႈလၢႆၵမ်းယဝ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်သေၵမ်းၶႃႈၼေႃႈ။ မႂ်ႇသုင်ၶႃႈ။